မႂ်ႇသုင်ၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးတင်းသဵင်ႈ။ မိူဝ်ႈၼႆႉ ဝၼ်းထီႉ 23 လိူၼ်ထူၼ်ႈ 5 2020 ၶႃႈ၊ ပီတႆးၶႃႈ 2114 ၼီႈ။ ၶမ်ႈၶိုၼ်းၼႆႉ ဝၼ်းသဝ်ၼႆႉၼေႃႈ ၶၢဝ်းယၢမ်း 10 မူင်း 53 ၼႃးထီးၶႃႈ။ တီႈမိူင်းၸိုင်ႈထႆးၼႆႉၼေႃႈ မႃးႁူပ်ႉမႃးၺႃးၵၼ် တင်းၶႃႈၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ ၶမ်ႈၶိုၼ်းၼႆႉၵေႃႈ လၢႆးၵၢၼ်ပုၵ်းတႆးတိုၼ်ႇၼႆႉၼေႃႈ ၵေႃႈဢဝ်ပီႈၼွင်ႉတႆးၶႃႈ မႃးထွမ်ႇၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၵႂႃႇၸွမ်းၵၼ်ထႅင်ႈၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈတေမီး သၢမ်ႁူဝ်ၶေႃႈၶၢဝ်ႇၼႆႉၼေႃႈ မႃးၼႄပီႈၼွင်ႉႁဝ်းၶဝ်ၼႆႉၼေႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉၼိုင်ႈၼႆႉၼေႃႈ တပ်ႉသိုၵ်းၸိုင်ႈတႆး RCSS ၼႆႉၼေႃႈ ၵေႃႈ ၸွႆႈထႅမ်ပေႃႈမႄႈၵူၼ်းမိူင်းၼႆႉၼေႃႈ ႁဵတ်းသူၼ်ႁႆႈၼႃးလႄႈ ၵူတ်ႇထတ်းပၼ် ပၢႆးယူႇလီၼႆႉၼေႃႈ ပေႃႈမႄႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးႁဝ်းၶႃႈၼႆႉၼေႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼႆႉၼေႃႈ ၵဵဝ်ႇၵပ်းလူၺ်ႈ ၶူဝ်ႇဝိတ်ႉ 19 ၼႆႉၼေႃႈ ဢၼ်ႁၢဝ်ႈႁႅင်းဝႆႉယူႇယၢမ်းလဵဝ်ၼႆႉၼေႃႈ တီႈမိူင်းဢမေႇရိၵၢၼ်ႇလႄႈ လၢႆလၢႆမိူင်းၼႆႉၼေႃႈ တီႈၼွၵ်ႈမိူင်းၼႆႉၼေႃႈ။ ၶေႃႈၶၢဝ်ႇ ၶေႃႈထီႉသၢမ်ၼႆႉၼေႃႈ မိူင်းမၢၼ်ႈတၢင်ႇၽိုၼ်လိၵ်ႈလၢႆးငၢၼ်းၼႆႉၼေႃႈ တီႈလုမ်းတႅပ်းတတ်းတႄႉ ICJ ပွၵ်ႈဢွၼ်တၢင်းသုတ်းၼႆႉၼေႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်းၶၢဝ်ႇဢွၼ်တၢင်းသုတ်းၼႆႉၼေႃႈ။ တပ်ႉသိုၵ်းၸိုင်ႈတႆး RCSS/SSA ၼႆႉၼေႃႈ ႁဵတ်းၵၢၼ်သူၼ်ႁႆႈၼႃး ၸွႆႈၵူၼ်းမိူင်းလႄႈ ၵူတ်ႇထတ်းပၼ်ပၢႆးယူႇလီၼႆႉၼေႃႈ။ မိူဝ်ႈလဵဝ် ၶၢဝ်းႁိုဝ်ႉၶၢဝ်းၾူၼ်ၵေႃႈ ၶဝ်ႈမႃးလွႆးလွႆးယဝ်ႉလႄႈ ပေႃႈမႄႈၵူၼ်းမိူင်းၼႆႉၼေႃႈ ၸွမ်းဝၢၼ်ႈၼွၵ်ႈၼႃးပၢင်ႇ ဢွၼ်ၵၼ်ၼႆႉၼေႃႈ ၽုၵ်ႇမၢၵ်ႇၶဝ်ႈတဝ်ႈၼမ်ႉ ၽႂ်မၼ်းသေ ယူႇတီႈၵေႃႉသိုၵ်း တပ်ႉသိုၵ်းၸိုင်ႈတႆးၼႆႉၼေႃႈ RCSS/SSA လႆႈၵႂႃႇႁဵတ်းၵၢၼ် ၸွႆႈတီႈၼႂ်းသူၼ်ႁႆႈၼႃးၼႆယဝ်ႉၼႆႉၼေႃႈ။ မိူဝ်ႈဝႃး ဝၼ်းထီႉ 22 လိူၼ်ထူၼ်ႈ 5 2020 ၶႃႈ လိူၼ် 7 မႂ်ႇ 1 ၶမ်ႈ ပီတႆး 2114 ၼီႈၼႆႉၼေႃႈ။ ဢိင်ၼိူဝ်ငဝ်းလၢႆး ၼႂ်းပိုၼ်ႉတီႈသေ ၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS ၼႆႉၼေႃႈ ဢဝ်ၵွင်ႈဝၢႆးလင် ယဝ်ႉၸွႆႈပေႃႈမႄႈၵူၼ်းမိူင်းၼႆႉၼေႃႈ ၽုၵ်ႇထူဝ်ႇလိၼ်တီႈၼိုင်ႈ ၼႂ်းၸႄႈဝဵင်းၵေးသီး ၸိုင်ႈတႆးပွတ်းၸၢၼ်းၼႆႉၼေႃႈ လႄႈ ၸွႆႈၽုၵ်ႇၶဝ်ႈႁႆႈ တီႈၼႂ်းဢိူင်ႇၼႃးမူၼ်းလူင်ၼေႃႈ ၸႄႈဝဵင်းမိူင်းတူၼ် ၸိုင်ႈတႆးပွတ်းဢွၵ်ႇၶူင်းၼႆႉၼေႃႈ။ ၼႂ်းဝၼ်းလဵဝ်ၵၼ်ၵူၺ်းၼင်ႇၵဝ်ႇၼႆႉၼေႃႈ ထႅင်ႈၽၢႆႇၼိုင်ႈ မေႃယႃၽၢႆႇပၢႆးယူႇလီ ၶွင်ႇသီႇဢဝ်ၶိုၼ်းၸိုင်ႈတႆး လႄႈ ၼၢင်းသႅင်ၼူၼ်းၼႆႉၼေႃႈ ဢၼ်ပဵၼ်မေႃယႃၽၢႆႇပၢႆးယူႇလီ လူင်ပွင်ၸိုင်ႈ ႁူမ်ႈၵၼ်သေ ၵူတ်ႇထတ်းပၼ်ပၢႆးယူႇလီ ပေႃႈမႄႈၵူၼ်းမိူင်း ၼႂ်းၸႄႈဝဵင်းလၢင်းၶိူဝ်း တႃႇ 244 ၵေႃႉလႄႈ ပၼ်ၵႂၢမ်းႁူႉ ၵဵဝ်ႇလူၺ်ႈ ၽေးၶူဝ်ႇဝိတ်ႉ 2019 ယူႇယဝ်ႉၼႆႉၼေႃႈ။ သင်ဝႃႈ ပေႃႈမႄႈၵူၼ်းမိူင်းတႆး ဢၼ်ယူႇသၢင်ႈၵိၼ်သဝ်းၼႆႉ ယူႇဝၢၼ်ႈၼွၵ်ႈၼႃးပၢင်ႇ ၼႂ်းၼႃႈတီႈတပ်ႉသိုၵ်းၸိုင်ႈတႆး RCSS ၵုမ်းၵမ်ဝႆႉၼၼ်ႉၼႃႇ ၶႂ်ႈလႆႈတၢင်းၸွႆႈထႅမ် သေလွင်ႈလွင်ႈ ဢမ်ႇၼၼ်ၼႃႇ ၶႂ်ႈႁူမ်ႈမိုဝ်း ၽဵဝ်ႈမွတ်ႇယႃႈမဝ်းၵမ်ၼႆၸိုင် ၵပ်းသိုပ်ႇမႃးလႆႈတီႈ ၽူႈမီးပုၼ်ႈၽွၼ်းၼႆႉၼေႃႈ RCSS ၼႂ်းပိုၼ်ႉတီႈၽႂ်မၼ်းလႆႈယူႇ ဢိင်ၼိူဝ်ငဝ်းလၢႆးၼႂ်းပိုၼ်ႉတီႈၼၼ်ႉသေ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA တေၶတ်းၸႂ် ၸွႆႈထႅမ်ပၼ် ၸွမ်းၼင်ႇပွင်ပဵၼ်လႆႈယူႇယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈ မိူဝ်ႈၼႆႉ မိူဝ်ႈဝႃးၼႆႉၼေႃႈ ဝၼ်းထီႉ 22 လိူၼ်ထူၼ်ႈ 5 2020 ၶႃႈ လိူၼ် 7 မႂ်ႇ 1 ၶမ်ႈၼႆႉၼေႃႈ ပီတႆး 2114 ၼီႈၼႆႉၼေႃႈ ၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 2019 ၽႄႈလၢမ်းၸွတ်ႇတူဝ်ၵႂႃႇ 213 မိူင်းၼႆႉၼေႃႈ။ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 2019 တင်းမူတ်းမီးယူႇ 5,200,000 ၼႆႉၼေႃႈ 9,450 ၵေႃႉ။ ၵူၼ်းလူႉတၢႆတၢင်းလုမ်ႈၾႃႉ မီးယူႇ 334,865 ၵေႃႉ။ ၵူၼ်းဢၼ်ယူတ်းယႃသေ ၸိုၼ်ႈၶႅၼ်းၶိုၼ်း မီးယူႇ 2 လၢၼ်ႉ ၼႆႉၼေႃႈ 2,090,000 ၼႆႉၼေႃႈ 2,603 ၵေႃႉၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ ၶူဝ်ႇဝိတ်ႉ 2019 ၼႆႉၼေႃႈ။ ဢေႃႈၶႃႈ။ သိုပ်ႇသေၼႆႉ ႁဝ်းၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼႆႉၼေႃႈ မၼ်းမိူဝ်ႈၼႆႉၼႆႉၼေႃႈ ၵေႃႈ ၵဵဝ်ႇၵပ်းလူၺ်ႈလွင်ႈငဝ်းလၢႆး ၶူဝ်ႇဝိတ်ႉ 19 ဢမ်ႇၼၼ် ၶူဝ်ႇဝိတ်ႉ 2019 ဢၼ်တိုၵ်ႉႁၢဝ်ႈႁႅင်းဝႆႉယူႇ ယၢမ်းလဵဝ်ၼႆႉၼေႃႈ တီႈမိူင်းဢမေႇရိၵၢၼ်ႇၼႆႉၼေႃႈ မၼ်းမိူဝ်ႈၼႆႉၼႆႉၼေႃႈ မီးၵူၼ်းတိတ်းၸပ်းၶူဝ်ႇဝိတ်ႉ 19 ယူႇတီႈ 1,645,353 ၵေႃႉၶႃႈ။ မီးၵူၼ်းလူႉတၢႆၵႂႃႇယဝ်ႉ 97,655 ၵေႃႉၼႆႉၼေႃႈ။ မိူင်းထီႉသွင် ပဵၼ်မိူင်းရတ်ႉသျႃးၼႆႉၼေႃႈ မီးၵူၼ်းတိတ်းၸပ်းၶူဝ်ႇဝိတ်ႉ 19 ယူႇတီႈ 335,882 ၵေႃႉၶႃႈ။ မီးၵူၼ်းလႆႈလူႉတၢႆၵႂႃႇယဝ်ႉ 3,388 ၵေႃႉၼႆႉၼေႃႈ။ ထီႉသၢမ် ပဵၼ်ၼႂ်းမိူင်းပရႃႇၸီးလ်ၼႆႉၼေႃႈ မီးၵူၼ်းတိတ်းၶူဝ်ႇဝိတ်ႉ 19 ယူႇတီႈ 332,382 ၵေႃႉ မီးၵူၼ်းလႆႈလူႉတၢႆၵႂႃႇယဝ်ႉ 21,116 ၵေႃႉၼႆႉၼေႃႈ။ မိူင်းထီႉသီႇ ပဵၼ်ၼႂ်းမိူင်းသပဵၼ်ႇၼႆႉၼေႃႈ မီးၵူၼ်းတိတ်းၸပ်းၶူဝ်ႇဝိတ်ႉ 19 ယူႇတီႈ 281,904 ၵေႃႉ မီးၵူၼ်းလႆႈလူႉတၢႆၵႂႃႇယဝ်ႉ 28,826 ၵေႃႉၼႆႉၼေႃႈ။ မိူင်းထီႉႁႃႈ ပဵၼ်ၼႂ်းမိူင်းယူႇၶေႇၼႆႉၼေႃႈ မီးၵူၼ်းတိတ်းၶူဝ်ႇဝိတ်ႉ 19 ယူႇတီႈ 254,195 ၵေႃႉ မီးၵူၼ်းလႆႈလူႉတၢႆၵႂႃႇယဝ်ႉ 36,393 ၵေႃႉၼႆႉၼေႃႈ။ မိူင်းထီႉႁူၵ်း ပဵၼ်ဝႆႉမိူင်းဢီႇတလီႇၼႆႉၼေႃႈ မီးၵူၼ်းတိတ်းၶူဝ်ႇဝိတ်ႉ 19 ယူႇတီႈ 228,658 ၵေႃႉၼႆႉၼေႃႈ မီးၵူၼ်းလႆႈလူႉတၢႆၵႂႃႇယဝ်ႉ 32,616 ၵေႃႉၶႃႈ။ ဢေႃႈၶႃႈ ၶူဝ်ႇဝိတ်ႉ 19 ဝၼ်းမိူဝ်ႈၼႆႉၵေႃႈ တေလႆႈဝႃႈ တိုၵ်ႉႁၢဝ်ႈႁႅင်းဝႆႉယူႇတီႈ မိူင်းဢမေႇရိၵၢၼ်ႇ မိူင်းရတ်ႉသျႃး လႄႈ မိူင်းပရႃႇၸီးလ် မိူင်းသပဵၼ်ႇၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဝၼ်းမိူဝ်ႈၼႆႉ မီးၵူၼ်းလႆႈတိတ်းၸပ်းၶူဝ်ႇဝိတ်ႉ 19 ၵႂႃႇယဝ်ႉၼႆႉၼေႃႈ 5,317,625 ၵေႃႉ မီးၵူၼ်းလႆႈလူႉတၢႆၵႂႃႇယဝ်ႉ 340,214 ၵေႃႉၶႃႈ။ ဢေႃႈၶႃႈ သိုပ်ႇသေၼႆႉ မႃးတူၺ်းထႅင်ႈ မိူင်းႁူမ်ႈတုမ်မိူင်းမၢၼ်ႈ လႄႈ မိူင်းသၼ်လွႆၸိုင်ႈတႆးၶႃႈ။ ဝၼ်းမိူဝ်ႈၼႆႉၼႆႉၼေႃႈ မီးၵူၼ်းတိတ်းၸပ်းၶူဝ်ႇဝိတ်ႉ 19 ယူႇတီႈ 201 ၵေႃႉၼႆႉၼေႃႈ မီးႁၢႆလီၶိုၼ်းယဝ်ႉ 116 ၵေႃႉၼႆႉၼေႃႈ လႆႈလူႉတၢႆၵႂႃႇ ႁူၵ်းၵေႃႉၼႆႉၼေႃႈ။ ႁဝ်းၶႃႈမႃးတူၺ်းထႅင်ႈ ၼႂ်းမိူင်းၸိုင်ႈထႆးၼႆႉၼေႃႈ ဝၼ်းမိူဝ်ႈၼႆႉၵေႃႈ မီးၵူၼ်းတိတ်းၸပ်းၶူဝ်ႇဝိတ်ႉ 19 ယူႇတီႈ 3,040 ၵေႃႉ ႁၢႆလီၶိုၼ်းယဝ်ႉ 2,916 ၵေႃႉၼႆႉၼေႃႈ လႆႈလူႉတၢႆၵႂႃႇ 56 ၵေႃႉၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈၶူဝ်ႇဝိတ်ႉ 19 ၼႆႉၼေႃႈ ၵေႃႈဢမ်ႇပႆႇႁၢႆၵႂႃႇတၢင်းလႂ်။ ၼႂ်းမိူင်းၸိုင်ႈထႆးၼႆႉၵေႃႈ ဝၼ်းမိူဝ်ႈၼႆႉၵေႃႈ မီးၵူၼ်းတိတ်းၸပ်းၶူဝ်ႇဝိတ်ႉ 19 ယူႇထႅင်ႈသၢမ်ၵေႃႉၼႆႉၼေႃႈ။ ဢေႃႈၶႃႈ ႁဝ်းၶႃႈ ယႃႇဝႆႉမဝ်မၢင်ၼႆႉၼေႃႈ ၵွပ်ႈဝႃႈ ၶူဝ်ႇဝိတ်ႉ 19 ၼႆႉၵေႃႈ ဢမ်ႇပႆႇႁၢႆၵႂႃႇတၢင်းလႂ်ၶႃႈ။ ဢေႃႈၶႃႈ ဝႆႉသတိ ႁင်းၽႂ်ႁင်းမၼ်းၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ။ ဢေႃႈၶႃႈ သိုပ်ႇသေ ႁဝ်းၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသၢမ်ၼႆႉၼေႃႈ။ မိူင်းမၢၼ်ႈ တၢင်ႇၽိုၼ်လိၵ်ႈလၢႆးငၢၼ်းၼႆႉ တီႈလုမ်းထႅပ်းတတ်းတြႃး ICJ ပွၵ်ႈဢွၼ်တၢင်းသုတ်းၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 23 လိူၼ်ထူၼ်ႈ 5 2020 ၶႃႈ လိူၼ် 7 မႂ်ႇ 2 ၶမ်ႈ ပီတႆး 2114 ၼႆႉ ယူႇတီႈမိူင်းမၢၼ်ႈၼႆႉၼေႃႈ တၢင်ႇၽိုၼ်လိၵ်ႈလၢႆးငၢၼ်း ၵဵဝ်ႇၵပ်းလူၺ်ႈလွင်ႈ ၸၢဝ်းၶိူဝ်းမိူင်းရူဝ်ႇႁိၼ်ႇၵျႃႇၼႆႉၼေႃႈ တီႈလုမ်းထႅပ်းတတ်းတြႃး ၵူႈမိူင်းမိူင်း ICJ ပွၵ်ႈဢွၼ်တၢင်းသုတ်း ဝၢႆးသေ လုမ်းတြႃးထႅပ်းတတ်းပၼ်ၼႆႉၼေႃႈ မိူဝ်ႈဝၼ်းထီႉ 23 ၼႆႉၼေႃႈ တီႈလုမ်းထႅပ်းတတ်းတြႃး ၵူႈမိူင်းမိူင်း ICJ ၼႆႉၼေႃႈ လႆႈထႅပ်းတတ်းတြႃး ၼိူဝ်မိူင်းမၢၼ်ႈၵႂႃႇဝႃႈ ဝၢႆးသေထႅပ်းတတ်းတြႃးယဝ်ႉ ၼႂ်းၶၢဝ်းတၢင်း 4 လိူၼ် တေလႆႈတၢင်ႇၽိုၼ်လိၵ်ႈလၢႆးငၢၼ်းၼႃႇ လွင်ႈၶိုပ်ႈၼႃႈၼႆလႄႈ ယူႇတီႈမိူင်းမၢၼ်ႈ ၸင်ႇလႆႈတၢင်ႇၽိုၼ်လိၵ်ႈလၢႆးငၢၼ်းမိူဝ်ႈၼႆႉၵူၺ်းဝႃႈၼႆ။ ၼႂ်းၽိုၼ်လိၵ်ႈလၢႆးငၢၼ်းၼၼ်ႉ ပႃးဝႆႉဝႃႈ သင်လၢႆလၢႆ ဢၼ်ဝႃႈၼၼ်ႉၼႃႇ ယူႇတီႈၽူႈမီးပုၼ်ႈၽွၼ်းမိူင်းမၢၼ်ႈ ဢမ်ႇလႆႈပိုၼ်ၽၢဝ်ႇႁႂ်ႈၵူၼ်းမိူင်း ပေႃးလႆႈႁပ်ႉႁူႉၸွမ်းသေတႃႉ ၸုမ်းတူင်ႉၼိုင်သုၼ်ႇလႆႈသုၼ်ႇပဵၼ်ၵူၼ်းၼႂ်းမိူင်းတႄႉ ဢွၼ်ၵၼ်လၢတ်ႈလၢမ်းၶၢတ်ႈဝႃႈ တေပဵၼ်လွင်ႈတႃႇတေၶိုၼ်းႁပ်ႉၵူၼ်းပၢႆႈၽေး ၵူၼ်းၶိူဝ်းရူဝ်ႇႁိၼ်ႇၵျႃႇလႄႈ လွင်ႈတူင်ႉၼိုင်သုၼ်ႇလႆႈသုၼ်ႇပဵၼ် ၸိူဝ်းၼၼ်ႉၵူၺ်းၼႆယဝ်ႉ။ တႃႇတေပဵၼ်မႃးၽိုၼ်လိၵ်ႈလၢႆးငၢၼ်း ဢၼ်တၢင်ႇထိုင်တီႈလုမ်း တြႃး ICJ ၼၼ်ႉၵေႃႈ ယူႇတီႈတပ်ႉသိုၵ်းမၢၼ်ႈ လႆႈႁူမ်ႈမိုဝ်း တူင်ႉၼိုင်ႁဵတ်းသၢင်ႈၸွမ်းယူႇၼႆ ၽူႈၶၢၼ်ပၢၵ်ႇတပ်ႉသိုၵ်းမၢၼ်ႈ ၵႅမ်ၸွမ်ႁၢၼ် ၸေႃႇမိၼ်းထုၼ်း လၢတ်ႈ ၼႂ်းပၢင်သပ်းၸႅင်ႈၶၢဝ်ႇ မိူဝ်ႈဝႃး ဝၼ်းထီႉ 22 လိူၼ်ထူၼ်ႈ 5 2020 ၼၼ်ႉ ၼင်ႇၼႆ။ ယူႇတီႈၸိုင်ႈမိူင်းၵမ်ႇပီႇယႃႇသေ ပိုတ်ႇဢမူႉ တိူင်ႇၵၢဝ်ႇဢဝ်တၢင်းၽိတ်း ၼိူဝ်မိူင်းမၢၼ်ႈ တီႈလုမ်းတႅပ်းတတ်းတြႃး ၵူႈမိူင်းမိူင်း ICJ မိူဝ်ႈပီ 2019 ပူၼ်ႉမႃးၼၼ်ႉၼေႃႈ မီးလွင်ႈၽဵဝ်ႈမွႆႈႁဵတ်းႁၢႆႉ ၸႃႉတေႃႇၵူၼ်းၶိူဝ်းရူဝ်ႇႁိၼ်ႇၵျႃႇၼႆသေ မိူင်းမၢၼ်ႈ တင်းမိူင်းၵမ်ႇပီႇယႃႇ ၵႂႃႇၶိုၼ်ႈလုမ်းတြႃး ICJ မိူဝ်ႈဝၼ်းထီႉ 10 ထိုင်ဝၼ်းထီႉ 12 ၼႆႉၼေႃႈ မိူဝ်ႈ 2019 ယူႇတီႈလုမ်းတႅပ်းတတ်းတြႃးၼႆႉၼေႃႈ ICJ ၶိုၼ်းတႅပ်းတတ်းတြႃး ၼႂ်းပီ 2020 ၼႆႉၼႆႉၼေႃႈ။ ဢေႃႈၶႃႈ ၸွမ်းၼင်ႇ ၽူႈမီးပုၼ်ႈၽွၼ်းၼႆႉၼေႃႈ ၸၼ်ႉသုင် ၼႂ်းႁွင်ႈၵၢၼ်တိတ်းတၢမ်းၼွၵ်ႈမိူင်း မိူင်းႁူမ်ႈတုမ် လၢတ်ႈဝႆႉၼၼ်ႉၼႃႇ ၽိုၼ်လိၵ်ႈလၢႆးငၢၼ်း ထိုင်တီႈလုမ်းတြႃး ICJ ၼႆႉ တေသူင်ႇၸွမ်းႁူင်းႁပ်ႉသူင်ႇလိၵ်ႈၵူၺ်းၼႆယဝ်ႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ မိူင်းႁူမ်ႈတုမ် မိူင်းမၢၼ်ႈၼႆႉၼေႃႈ ၵေႃႈႁဵတ်း ၽိုၼ်လိၵ်ႈလၢႆးငၢၼ်း သပ်းလႅင်းၸႅင်ႈၶၢဝ်ႇ ထိုင် သၢၼ်လူၵ်ႈၼႆႉၼေႃႈ။ ဢေႃႈၶႃႈ လုမ်းတႅပ်းတတ်းတြႃး ICJ ၼႆႉၼေႃႈ ဝႃႈ ပဵၼ်လွင်ႈသင်လၢႆလၢႆၼႆႉၼေႃႈ ၵဵဝ်ႇၵပ်းလူၺ်ႈ လွင်ႈသင်လၢႆလၢႆၼႆႉၵေႃႈ ႁဝ်းၶႃႈ ပေႃႈမႄႈၵူၼ်းမိူင်းၼႆႉၵေႃႈ ဢမ်ႇလႆႈႁပ်ႉႁူႉၼႆႉၼေႃႈ ဢမ်ႇလႆႈႁၼ်ၸွမ်းၼႆႉၼေႃႈ ၵွပ်ႈဝႃႈ တီႈတေႁူႉၵေႃႈ မီးလုမ်းတႅပ်းတတ်းတြႃး ICJ ၵူၺ်းၼႆႉၼေႃႈ။ ပီႈၼွင်ႉၸၢဝ်းၶိူဝ်းမိူင်းၸိူင်ႉၼႆ ၸိုင်ႈတႆးႁဝ်းၶႃႈၵေႃႈလီၼႆႉၼေႃႈ ပီႈၼွင်ႉ ၵူႈၸၢဝ်းၶိူဝ်းၼႆႉၼေႃႈ တီႈယူႇဝႆႉၼႂ်းမိူင်းႁူမ်ႈတုမ် မိူင်းမၢၼ်ႈၼႆႉၵေႃႈ ဢမ်ႇမီးၽႂ်လႆႈႁူႉလႆႈႁၼ်ၼႆႉၼေႃႈ ၼႂ်းၽိုၼ်လိၵ်ႈၼၼ်ႉၼႆႉၼေႃႈ ၵေႃႈတေလႆႈႁူႉၶၢဝ်ႇလၢႆလၢႆၵူၺ်းၼႆႉၼေႃႈ ဝႃႈ ၽၢႆႇ လူင်ပွင်ၸိုင်ႈမိူင်းႁူမ်ႈတုမ်ၼႆႉၼေႃႈ သူင်ႇၽိုၼ်လိၵ်ႈလၢႆးငၢၼ်း ၵႂႃႇတီႈလုမ်းတႅပ်းတြႃးၼႆႉၼေႃႈ ICJ ၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈ မိူင်းႁူမ်ႈတုမ်မိူင်းမၢၼ်ႈၼႆႉၼေႃႈ ၽၢႆႇတပ်ႉသိုၵ်းမၢၼ်ႈၼႆႉၼေႃႈ ပေႉၵိၼ်လူလၢႆ ႁႅမ်တၢႆၼႆႉၼေႃႈ ပီႈၼွင်ႉၸၢဝ်းၶိူဝ်း ရူဝ်ႇႁိၼ်ႇၵျႃႇၼႆႉၼေႃႈ ၵေႃႈ လႆႈပၢႆႈၽေးၼႆႉၼေႃႈ ၵေႃႈယူႇဝႆႉတီႈမိူင်း ပင်းၵလႃးတဵတ်ႉၼႆႉၼေႃႈ မီးယူႇ 700,000 ပၢႆၼႆႉၼေႃႈ ႁွတ်ႈတေႃႇထိုင်ဝၼ်းမိူဝ်ႈၼႆႉၼႆႉၵေႃႈ ဢမ်ႇပႆႇႁတ်းပွၵ်ႈမႃးၶိုၼ်းတီႈမိူင်းႁူမ်ႈတုမ်မိူင်းမၢၼ်ႈၼႆႉၼေႃႈ။ ဢေႃႈၶႃႈ ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈမိူင်းၵႅမ်ႇပီႇယႃႇၼႆႉၼေႃႈ ၵေႃႈယိုၼ်ႈၽွင်ႉတေႃႇသၢၼ်လူၵ်ႈ ICJ ၼႆႉၼေႃႈ ႁႂ်ႈဢဝ် ႁႂ်ႈပၼ်တၢမ်ႇတၢင်းၽိတ်းၼႆႉၼေႃႈ မိူင်းႁူမ်ႈတုမ်မိူင်းမၢၼ်ႈၼႆႉ တပ်ႉသိုၵ်းမၢၼ်ႈၼႆႉၼေႃႈ တီႈဢၼ်သိုၵ်းမၢၼ်ႈပေႉၵိၼ်ၼႆႉၼေႃႈ လူလၢႆႁႅမ်တၢႆ ပီႈၼွင်ႉၸၢဝ်းၶိူဝ်း ရူဝ်ႇႁိၼ်ႇၵျႃႇၼႆႉၼေႃႈ။ ၵူၺ်းၵႃႈ ၵေႃႉဢၼ်ပဵၼ်ၼၢင်းဢွင်ႇသၢၼ်းသုၵျီႇၼႆႉၵေႃႈ လႆႈၵႂႃႇၶိုၼ်ႈႁွတ်ႈတီႈလုမ်းတႅပ်းတတ်းတြႃးၼႆႉၼေႃႈ ICJ သေၼႆႉၼေႃႈ ၵေႃႈ ဢဝ်တူဝ်လွတ်ႈမႃးလႆႈၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁွတ်ႈတေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ဢမ်ႇပႆႇမီးသင်ၵိူတ်ႇၶိုၼ်ႈ သေလွင်ႈသေမဵဝ်းၼႆႉၼေႃႈ တိုၵ်ႉမိူၼ်ၵဝ်ႇမိူၼ်လိူမ်းၵူၺ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပႂ်ႉတူၺ်းၵၼ်ၵႂႃႇထႅင်ႈ ယၢဝ်းယၢဝ်းၼႆႉၼေႃႈ ဝႃႈလွင်ႈတၢင်း တေပဵၼ်ၸိူင်ႉႁိုဝ်မႃးထႅင်ႈ ဢၼ်ဝႃႈၼၼ်ႉၼႆႉၼေႃႈ။ ႁဝ်းၶႃႈၵေႃႈ ပႂ်ႉထွမ်ႇပႂ်ႉတူၺ်း ၶၢဝ်ႇတူၺ်းငၢဝ်းၵၼ်ၵႂႃႇထႅင်ႈ ၼႆႉၼေႃႈ ဝႃႈလွင်ႈတၢင်း ဝႃႈလုမ်းတႅပ်းတတ်းတြႃး ICJ တေမီးသင်မႃးထႅင်ႈလႄႈ တေမီးလွင်ႈတၢင်းၸိူင်ႉႁိုဝ်ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပႂ်ႉထွမ်ႇၶၢဝ်ႇထွမ်ႇငၢဝ်းၵၼ်တူၺ်းၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ လႄႈ ပီႈၼွင်ႉၸၢဝ်းၶိူဝ်း ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၼႆႉၼေႃႈ။ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ ၵေႃႈယိၼ်းၸူမ်းၶွပ်ႈၸႂ်ထိုင်ၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ ၵူႈၵေႃႉၵူႈၵူၼ်းၼႆႉၼေႃႈ တီႈဢၼ်ၶဝ်ႈမႃးၵူတ်းတိတ်းတၢမ်းၼႆႉၼေႃႈ ပၼ်ႁႅင်း ၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇၼႆႉၼေႃႈ။ ၵေႃႈတီႈဢၼ်မႃးၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းယဝ်ႉၼႆႉၼေႃႈ တင်းပီႈၼွင်ႉတႆးႁဝ်းၶႃႈ တီႈပႆႇလႆႈတိတ်းတၢမ်းၼႆႉၼေႃႈ ၵေႃႈၵူတ်းတိတ်းတၢမ်းဝႆႉၼႆႉၼေႃႈ ၼႃႈ ပေႃးလႆႈပဵၼ်ႁႅင်းၸႂ်ၼႆႉ ပၼ်ၶႃႈၸၢႆးယွတ်ႈၼုမ်ႇၼႆႉၼေႃႈ ႁႂ်ႈပေႃးမီးႁႅင်းၸႂ်ၼႆႉၼေႃႈ ႁဵတ်းၶလိပ်ႉဢွၵ်ႇမႃးထႅင်ႈၼမ်ၼမ်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။